မႂ်ႇသုင်ထိုင်ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်တင်းႁူဝ်ၶေႃႈၶၢဝ်ႇ ဢၼ်ဝႃႈ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ပိၼ်ႈၶွမ်ႈ လူႉတၢႆသၢမ်ၵေႃႉ မၢတ်ႇၸဵပ်း 15 ၵေႃႉလႄႈ ၺႃးတီႉၺွပ်းၸဵတ်းၵေႃႉ ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ တီႈၸႄႈဝဵင်းသၢႆးယွတ်ႈ ၸႄႈတွၼ်ႈၵၼ်ႇၸၼပူႇရီႇ မိူင်းထႆးၼၼ်ႉ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ၵူၼ်းမိူင်းမျၢၼ်ႇမႃႇ မႃးပိၼ်ႈၶွမ်ႈသေ မီးၵူၼ်းလူႉတၢႆသၢမ်ၵေႃႉ မၢတ်ႇၸဵပ်း 15 ၵေႃႉ ၵမ်ႈၽွင်ႈလႅၼ်ႈပၢႆႈလႄႈ ၺႃးတီႉၺွပ်းၸဵတ်းၵေႃႉ ၼႆၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈႁၢၼ် ၸႄႈဝဵင်းသၢႆးယွတ်ႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 10 ပီ 2025 မိူဝ်ႈၵၢင်ၼႂ် ယၢမ်း 9 မူင်းၶိုင်ႈၼၼ်ႉ လႆႈၶၢဝ်ႇဝႃႈ ၵႃးလမ်းၼိုင်ႈ ပိၼ်ႈၶွမ်ႈယူႇၼိူဝ် ႁိမ်းသဵၼ်ႈတၢင်းလူင် မၢႆ 323 ဝၢၼ်ႈလုမ်ႉသုမ်ႉ မူႇ 9 ၼႂ်းၵႄႈဝဵင်းသင်ႇၶပူႇရီႇလႄႈ တင်းၵၼ်ႇၸၼပူႇရီႇၼႆလႄႈ ပႃးတင်းၽၢႆႇၸွႆႈထႅမ် ၽေးၵိုင်ႉၵၢင်ႉ ၵႂႃႇထတ်းထွင်သပ်းသေ မိူဝ်ႈထိုင်တီႈၼၼ်ႈ မီးၵႃးႁၢႆးလၢတ်ႉလမ်းၼိုင်ႈ ဢဝ်မၢၵ်ႇလေႃႉၽၢႆႇလင် ၽၢႆႇသၢႆႉ လုတ်ႈဢွၵ်ႇသေ လူႉၵွႆပိၼ်ႈၶွမ်ႈဝႆႉ မီးၵူၼ်းလူႉတၢႆမၢတ်ႇၸဵပ်းလႄႈ ၸွႆႈဢဝ်သူင်ႇႁူင်းယႃ။ ဝၢႆးၼၼ်ႉ လႆႈႁူႉဝႃႈ မီးၵူၼ်းလူႉတၢႆသၢမ်ၵေႃႉ မၢတ်ႇၸဵပ်း 15 ၵေႃႉ ပဵၼ်ၵူၼ်းမိူင်းမၢၼ်ႈ လွမ်ၶဝ်ႈမိူင်းထႆးတင်းသဵင်ႈ ၼႆၶႃႈဢေႃႈ။ ၵူၼ်းႁူႉႁၼ်ၸွမ်းလၢတ်ႈဝႃႈ ၵႃးလမ်းၼၼ်ႉ လုၵ်ႉတၢင်းဝဵင်းထွင်းၽႃၽုမ်း ႁေႃႈမႃးဝႆးၼႅၼ်ႈ မိူဝ်ႈမႃးထိုင်တီႈတၢင်းၵူတ်ႉ ဢဝ်မၢၵ်ႇၵႃးလေႃႉၽၢႆႇလင် ၽၢႆႇသၢႆႉ လုတ်ႈဢွၵ်ႇၵႂႃႇသေ ၸင်ႇလူႉၵွႆပိၼ်ႈၶွမ်ႈၵႂႃႇ ၼႆၶႃႈဢေႃႈ။ ၵူၼ်းႁေႃႈၵႃးလႄႈ ၵူၼ်းၶီႇမႃးၵမ်ႈၽွင်ႈ လႅၼ်ႈပၢႆႈၵႂႃႇၼႂ်းထိူၼ်ႇ။ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် လမ်းတီႉၺွပ်းသေ ၶိုၼ်းၺွပ်းလႆႈၸဵတ်းၵေႃႉ လၢႆးႁူဝ်ယွႆႈမၼ်းတႄႉ တိုၵ်ႉၵူတ်ႇထတ်း တွင်ႈထၢမ်ထႅင်ႈယူႇ ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ၶပ်းဝႆးတႄႉတႄႉၶႃႈၼေႃႈ ထိုင်တီႈမၢၵ်ႇမၼ်းသမ်ႉပေႃးလုတ်ႈဢွၵ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယွၼ်ႉပိူဝ်ႈဝႃႈ သၢႆငၢႆဝၢၼ်ႈမိူင်းၵေႃႈ ဢမ်ႇပေႃးၶိုၵ်ႉၶႅမ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ပဵၼ်ဢၼ်ယၢပ်ႇၽိုတ်ႇဝႆႉလႄႈ ၽႂ်ၵေႃႉလႂ်ၵေႃႈ ၶႂ်ႈပၢႆႈၵႂႃႇႁႃတၢင်ႇတီႈၶႃႈၼေႃႈ။ ၶႂ်ႈၵႂႃႇႁႃၵိၼ်လဵင်ႉတွင်ႉ တီႈဢၼ်ယူႇငၢႆႈၵိၼ်ငၢႆႈ ႁင်းၽႂ်ႁင်းမၼ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇထၢင်ႇလႄႈ တေပဵၼ်မႃးၸိူင်ႉၼႆၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။